မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇၶမ်းၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 30 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇလႄႈ တၢင်းႁူႉတၢင်းႁၼ်ၼႆၶႃႈဢေႃႈ။ မိူဝ်ႈပူၼ်ႉမႃး ဢမ်ႇလၢႆဝၼ်းၼႆႉၵေႃႈ မီးၶၢဝ်ႇငၢဝ်းလိုဝ်းလင်ၶႃႈၼေႃႈ တီႈဢၼ်ၵူၼ်းၵေႃႉၼိုင်ႈ ထုၵ်ႇၺႃးၽူႈၸၢႆးၶႄႇၵေႃႉၼိုင်ႈ ႁဵတ်းတီႈ ထိုင်တီႈပေႃးလူႉသဵင်ႈသၢႆၸႂ် ပေႃးယဝ်ႉၵေႃႈ မီးလွင်ႈဢဝ်ၶိူင်ႈဢၢင်ႇၵႃႇတူဝ်ၶိင်း ဢွၵ်ႇမႃးဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ ပဵၼ်ၶၢဝ်ႇငၢဝ်းလိုဝ်းလင်လူင်ဝႆႉၼႆၶႃႈ။ ဝၢႆးၼၼ်ႉၼႆၵေႃႈ မီးၵူၼ်းဢွၼ်ၵၼ်ဢွၵ်ႇမႃးပိုၼ်ၽႄႈ တင်းၼမ်တင်းလၢႆၶႃႈၼေႃႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းမီးဝႆႉလွၵ်းၵၢတ်ႇမိုတ်ႈ ဢၼ်ၶၢႆၶိူင်ႈဢၢင်ႇၵႃႇတူဝ်ၶိင်းႁႃႉ လႄႈၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ ၼႂ်းတွၼ်ႈၼႆႉၵေႃႈ တေယွၼ်းဢဝ်မႃး သိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈဢိတ်းၼိုင်ႈ ၼင်ႇႁိုဝ်တေၸၢင်ႈလႆႈႁပ်ႉႁူႉလႄႈ ၸၢင်ႈလႆႈၾၢင်ႉသတိၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ၼႂ်းသိုဝ်ႇတူင်ႇဝူင်းၵူၼ်းဝႃႈ သူဝ်ႇသျႄႇမီႇတီႇယႃႇ ဢွၼ်ႇလၢႆးလႄႈ ၸိူဝ်းၼႆႉၼေႃႈ ၵေႃႈဢွၵ်ႇမႃးပိုၼ်ၽႄႈယူႇတင်းၼမ်ၶႃႈ။ လၢႆဝၼ်းပူၼ်ႉမႃးၼႆႉၶႃႈ ၼႆႉၵေႃႈ ၶတ်းၸႂ်ပၵ်းတႃတူၺ်းဝႃႈ ၸႂ်ႈတႄႉယူႇႁႃႉ ပဵၼ်လွင်ႈတႄႉယူႇႁႃႉ သင်ႁႃႉ ႁဵတ်းၼႆၼေႃႈ။ မိူဝ်ႈဝႃးၼႆႉၵေႃႈ လႆႈႁၼ်သိုဝ်ႇၶၢဝ်ႇယႂ်ႇၶႃႈၼႃႇ လၢႆလၢႆႁွင်ႈၵၢၼ် ပိူၼ်ႈၵေႃႈလႆႈဢွၵ်ႇမႃးပိုၼ်ၽႄႈပႃးၼႆႁေလႄႈ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉသတိ ထိုင်ပၼ်ပီႈၼွင်ႉႁဝ်းၶႃႈၼၼ်ႉၼႆၶႃႈ။ တေယွၼ်းဢဝ်မႃးသိုပ်ႇပိုၼ်ၽႄႈၼႄပၼ်ပီႈၼွင်ႉၶႃႈၵႂႃႇၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းမီးၶၢဝ်ႇငၢဝ်းဝၢင်းဝႅင်းဢွၵ်ႇမႃးဝႃႈ ၵႃႈၶၼ်ၶိူင်ႈဢၢင်ႇၵႃႇတူဝ်ၶိင်းၼႆႉၶႃႈၼႃႇ မၼ်းမီးၵႃႈၶၼ်ယႂ်ႇ မၢင်ဢၼ်ဢၼ်ၼႆႉ ၵႃႈၶၼ်မၼ်းၼႆႉ ထိုင်ႁူဝ်လၢၼ်ႉမၼ်းၵွၼ်ႇႁဵတ်းၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၶႃႈၼႃႇ ထီႉၼိုင်ႈ ပွတ်ႇၼိုင်ႈၾၢႆႇၼႆႉ 9,248,000 ဝၢတ်ႇဝႃႈ၊ တႆၼိုင်ႈၾၢႆႇၼႆႉ 4,715,000 ဝၢတ်ႇ၊ တပ်းၼႆႉ 4,658,000၊ တႃ လုၵ်ႈတႃၼေႃႈ 673,000၊ လုပ်ႇ 224,000၊ ဢဵၼ် 163,000၊ လိူတ်ႈ 1 လိတ်ႉတႃႇလႂ်ၼႆႉ 21,420 ၼေႃႈ၊ ၽိဝ်ၼိူဝ်ႉၼင် 270 ၼႆၼေႃႈ။ တေလႆႈဝႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆ ၽိဝ်ၼိူဝ်ႉၼင်ၵေႃႈ ယင်းၶၢႆၵၼ်လူးၵွၼ်ႇ ႁဵတ်းၸိူင်ႉၼႆၶႃႈၼေႃႈ။ ၶႃႈ ပေႃးဝႃႈလွင်ႈတၢင်းၸိူင်ႉၼင်ႇၼႆၼႆႉၼႆၶႃႈၼေႃႈ မၼ်းၵေႃႈတေမီးၵႂၢမ်းထၢမ်ယူႇၶႃႈၼေႃႈဝႃႈ ပိူၼ်ႈသမ်ႉၶၢႆၵၼ်တီႈလႂ် ၶၢႆၸိူင်ႉႁိုဝ်ၼႆၼႃႇ။ မိူၼ်ၼင်ႇမၢင်ၵေႃႉ ၼႃႈႁိူၼ်းမၢင်လင်ၼႆၵေႃႈ ႁူပ်ႉထူပ်းၺႃးလွင်ႈတၢင်းယၢပ်ႇၽိုတ်ႇၼေႃႈ ပၼ်ႁႃလွင်ႈငိုၼ်းတွင်းဝႃႈသင်ဝႃႈၸိူဝ်းၼႆႉႁေ ၼင်ႇႁိုဝ်ၼႃႈႁေႃတေႃႇႁိူၼ်းသမ်ႉပေႃး တေယူႇၼင်ႇမူၼ်ႈဢူၵ်းမူၼ်ႈၸႂ်ၼၼ်ႉ မၢင်ၵေႃႉၵေႃႈဝူၼ်ႉဝႃႈ လူဝ်ႇၵႂႃႇၶၢႆၶိူင်ႈဢၢင်ႇၵႃႇတူဝ်ၶိင်းသေဢိတ်းယူႇ ယူႇၶႄႇ တေၸၢင်ႈပဵၼ်ၵူၼ်းမၢၵ်ႈမီး ဢမ်ႇၼၼ်ၵေႃႈ ပေႃးယူႇပေႃးၵိၼ် မီးၼႃႈႁိူၼ်းတီႈလီ ၸိူင်ႉၼင်ႇပိူၼ်ႈၼႆ မၢင်ၵေႃႉၵေႃႈ တေလွမ်ဝူၼ်ႉႁဵတ်းၸိူင်ႉၼၼ်ယူႇၼႆၶႃႈၼႃႇ။ ၵူၺ်းၵႃႈဝႃႈ ယႃႇပေဝူၼ်ႉယဝ်ႉၼႆၼေႃႈ ယႃႇပေႁဵတ်းလႃးလႃးၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းၽိတ်းပၵ်းပိူင်မၢႆမီႈၸိူင်ႉၼႆၶႃႈဢေႃႈ။ ၼႂ်းပၵ်းပိူင်မၢႆမီႈၼၼ်ႉၶႃႈ တႅမ်ႈဝႆႉတႅတ်ႈတႅတ်ႈလႅင်းလႅင်းဝႃႈ ႁၢမ်ႈၽူႈလႂ်ၽႂ်ၶၢႆၶိူင်ႈဢၢင်ႇၵႃႇတူဝ်ၶိင်းတူဝ်ၸဝ်ႈၵဝ်ႇ သင်ဝႃႈႁဵတ်း သင်ဝႃႈၶၢႆ ပေႃးဝႃႈၼႆၸိုင် တေၸၢင်ႈၺႃးမႂ်ငိုၼ်း 100,000 တူၵ်းၶွၵ်ႈ 5 ပီ ဢမ်ႇၼၼ်ၵေႃႈ တင်းတူၵ်းၶွၵ်ႈလႄႈ တင်းၺႃးမႂ်ငိုၼ်းၼႆၶႃႈ။ လွင်ႈဢၼ်လူႇတၢၼ်းပၼ်ၶိူင်ႈဢၢင်ႇၵႃႇတူဝ်ၶိင်းၼၼ်ႉတႄႉၵေႃႈ မၼ်းၵေႃႈႁဵတ်းလႆႈယူႇၼေႃႈ မၼ်းၸင်ႇဝႃႈ ပီႈၼွင်ႉၵၼ်ႁႃႉ ဢမ်ႇၼၼ်ၵေႃႈ ၵူၼ်းမိုတ်ႈၵိုဝ်းၵၼ်ႁႅင်းၼႃႇႁႃႉ ၵမ်ႈၼမ်တႄႉၵေႃႈ ႁဝ်းၶႃႈတေႁၼ်တႄႉၵေႃႈ တေပဵၼ်ၺၢတ်ႈပီႈၼွင်ႉၶႃႈၼေႃႈ မၼ်းၸင်ႇၼင်ႇဝႃႈ ၵူၼ်းၵေႃႉၼႆႉ လူဝ်ႇပဵၼ်တႆး လူဝ်ႇပဵၼ်ႁၢင်ႈၼႆ ပဵၼ်ပၼ်ၵၼ်ႁဵတ်းၼၼ်တႄႉၵေႃႈ မၼ်းလႆႈယူႇၼၼ်ႉၼႃႇၼႃႇ။ ၵူၺ်းၵႃႈဝႃႈ ၵႂႃႇၶၢႆၼႆတႄႉၵေႃႈ ဢမ်ႇလႆႈ တိုၼ်းဝႃႈ ဢမ်ႇလႆႈလႃးလႃးၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵမ်းၼႆႉသမ်ႉၼႆၼေႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆႉ မၼ်းပဵၼ်တႄႉႁႃႉ ဢမ်ႇပဵၼ်တႄႉႁႃႉၼႆၼၼ်ႉတႄႉၵေႃႈ ႁဝ်းၶႃႈၼႆႉၵေႃႈ လူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ မၢင်တီႈၼႆႉ ႁဝ်းၶႃႈၼႆႉၵေႃႈ လႆႈႁၼ်ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈ ဢွၵ်ႇမႃးလၢတ်ႈဝႃႈ လွၵ်းၵၢတ်ႇမိုတ်ႈၶၢႆၶိူင်ႈဢၢင်ႇၵႃႇတူဝ်ၶိင်း တီႈၼႂ်းမိူင်းၸိုင်ႈထႆးတႄႉၵေႃႈ ဢမ်ႇမီး ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈ တၢင်းၾၢႆႇဢႃႇၸၢၼ်ႇ တီႈၸၼ်ႉၸွမ်တီႈၼိုင်ႈၶႃႈ ၵေႃႈဢွၵ်ႇမႃးလၢတ်ႈဝႃႈ ပေႃးဝႃႈမႃးတူၺ်းလွင်ႈၶေႃႈမုၼ်း ဢၼ်ၶၢႆၶိူင်ႈဢၢင်ႇၵႃႇတူဝ်ၶိင်းၼႆႉ တေပဵၼ်တႄႉၵေႃႈ ၸၢင်ႈပဵၼ်လႆႈယူႇၼႃႇ ယွၼ်ႉပိူဝ်ႈဝႃႈ ၶဝ်ၼႆႉၵေႃႈ လႆႈလဵပ်ႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈၼႆႉ ၸိူင်ႉၼႆဢေႃႈ။ ၵူၺ်းၼႃႇဝႃႈ ဢၼ်ၼႆႉတႄႉၵေႃႈ မၼ်းပိုတ်ႇၽိူၺ်ၼေႃႈ ၸုမ်းတီႈဢၼ်ပိူၼ်ႈၵႃႉပိူၼ်ႈၶၢႆၵေႃႈ မၼ်း ပိူၼ်ႈပဵၼ်ယူႇဝႆႉၼႂ်းမိုတ်ႈမိုတ်ႈၼႆႉ ယူႇဝႆႉၼႂ်းလပ်းသိင်ႇ ပိူၼ်ႈပိုတ်ႇတူဝ် ပိူၼ်ႈပိုတ်ႇတူဝ် ႁဵတ်းၸိူင်ႉၼႆၶႃႈ။ ပိူၼ်ႈၼႆႉၵေႃႈ တေဢွၵ်ႇႁႃ ဢၼ်တီႈၵူၼ်းတီႈတေၸၢင်ႈတူၵ်းပဵၼ်ယိူဝ်ႇတႄႉၵေႃႈ ပဵၼ်ၵူၼ်းတီႈႁဵတ်းၵၢၼ်ၵၢင်ၶိုၼ်းၼေႃႈ ၵူၼ်းႁဵတ်းၵၢၼ်သႅင်မူၼ်ႈသိူဝ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ မိူၼ်ၼင်ႇၶဝ်တေၵႂႃႇလႄႇၵႂႃႇဢႅဝ်ႇ ၵူၼ်းတီႈသႅင်မူၼ်ႈသိူဝ်းႁေ ပေႃးဝႃႈၵိၼ်ၵျေႃႇလေႃႇၵွၵ်းၵၼ်မဝ်းယဝ်ႉ ၶဝ်ၵေႃႈတေၸူဝ်းမႃးတီႈႁေႃ တီႈႁူင်းလိုဝ်ႈသဝ်းၶဝ်ႁႃႉသင်ႁႃႉ ႁဵတ်းၸိူင်ႉၼႆ။ မိူဝ်ႈၵူၼ်းဢၼ်ၼၼ်ႉၼေႃႈ မဝ်းယဝ်ႉ ဢမ်ႇၼၼ်ၵေႃႈ လိုမ်းတူဝ်လိုမ်းၶိင်းယဝ်ႉ ဢမ်ႇၼၼ်ၵေႃႈ ၺႃးယႃႁၢင်ႈႁႄမဵဝ်းမဵဝ်းယဝ်ႉၼႆၵေႃႈ ၶဝ်ၵေႃႈတေ ဢဝ်ၼေႃႈ တေၽၢတ်ႇဢဝ်ၶိူင်ႈဢၢင်ႇၵႃႇတူဝ်ၶိင်း ယဝ်ႉၵေႃႈ ဢွၵ်ႇၵႂႃႇၼွၵ်ႈမိူင်း ၵႂႃႇၶၢႆတီႈၼွၵ်ႈမိူင်း ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းတီႈဢၼ်ႁဵတ်းၵၢၼ်သႅင်ႇမူၼ်ႈသိူဝ်း ၵၢင်ၶမ်ႈၵၢင်ၶိုၼ်းၶႃႈၼေႃႈ ပေႃးဝႃႈသိုဝ်ႈသိုဝ်ႈ မၼ်းၵေႃႈမိူၼ်ၸိူင်ႉၼင်ႇ ၵူၼ်းႁဵတ်းၵၢၼ်မွၵ်ႇယႃႈၶဝ်သင်ၶဝ်ၼႆႉၵေႃႈ ႁႂ်ႈလႆႈတိူဝ်းသတိတႄႉတႄႉ။ ယွၼ်ႉပိူဝ်ႈဝႃႈ ၼႂ်းသႅၼ်းၼႆႉ ၶဝ်ႁၼ်ထိုင်ဝႃႈ မၼ်းၶဝ်ႈႁႃငၢႆႈၼၼ်ႉၼႃႇၼေႃႈ။ ႁဵတ်းၵႅင်ႈပဵၼ်ၵူၼ်းၵႂႃႇလႄႇၵႂႃႇဢႅဝ်ႇႁေ ပေႃးဝႃႈတူၵ်းလူင်းလႆႈၸႂ်ၵၼ်ၵေႃႈ ၸူဝ်းၵၼ်ၵႂႃႇတီႈႁူင်းသဝ်းဝႃႈ ၸူဝ်းၵၼ်ၵႂႃႇသေတီႈတီႈဝႃႈၼႆ ဢၼ်ၼႆႉၵေႃႈ မီးတိုဝ်ႉတၢင်းတီႈၸၢင်ႈတူၵ်းပဵၼ်ယိူဝ်ႇလႆႈငၢႆႈၼႆၼၼ်ႉၶႃႈဢေႃႈ။ ၵွပ်ႈၼၼ်လႄႈ ၶဝ်ၵေႃႈဢွၵ်ႇမႃးသျႄးၼႄၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၶျွင်ႈ 7 ဢွၵ်ႇဝႆႉၶႃႈ။ ၶၢဝ်ႇထႆးလႄႈ ႁွင်ႈၵၢၼ်ယႂ်ႇလၢႆလၢႆႁွင်ႈၵၢၼ် ပိူၼ်ႈၵေႃႈလႆႈဢွၵ်ႇမႃးပိုၼ်ၽႄႈယူႇၼႆၶႃႈဢေႃႈ ၼႂ်းတွၼ်ႈၼႆႉၶႃႈ။ ၵမ်းၼႆႉၼႆၶႃႈ ၼႆၵေႃႈ ၶႂ်ႈယွၼ်းဢွၼ်ပီႈၼွင်ႉၶႃႈ မႃးၾၢင်ႉတိူၼ်ထိုင်ပၼ် ဢၼ်ပဵၼ်သၢဝ်သၢဝ်ၶဝ်ဢိတ်းၼိုင်ႈၼႆၼေႃႈ။ ပေႃးပဵၼ်မိူင်းႁဝ်းၼႆၵေႃႈ ယိင်ႈၶႅၼ်းလီလႆႈၾၢင်ႉၼၼ်ႉၼႃႇၼေႃႈ။ ဢေႃႈၶႃႈ လွၵ်းလၢႆးႁႄႉၵင်ႈတူဝ်ၸဝ်ႈၵဝ်ႇ ၼင်ႇႁိုဝ်တေဢမ်ႇၺႃးၽေးၼႆၼေႃႈ။ ၶေႃႈထီႉၼိုင်ႈၶႃႈ ပေႃးပဵၼ်လႆႈၼႆၶႃႈၼႃႇ မႄႈယႃႈၼၢင်းယိင်းၼႆႉ ပေႃးဝႃႈႁဝ်းၶႃႈဢမ်ႇႁူႉၸၵ်းၶႃႈၼေႃႈ ပဵၼ်ၵူၼ်းပႅၵ်ႇၼႃႈပႅၵ်ႇတႃၼႆ ယႃႇပေပေႃးဢုပ်ႇၼႆၼေႃႈ။ မၼ်းတေမီးဢမ်ႇၸႂ်ႈၶႃႈ မၢင်ၵေႃႉၼႆႉ ပေႃးဝႃႈႁၼ်ၵူၼ်းပႅၵ်ႇၼႃႈပႅၵ်ႇတႃ ဢမ်ႇၼၼ်ၵေႃႈ ပဵၼ်ၵူၼ်းၼွၵ်ႈမိူင်းၼႆၼေႃႈ ၶဝ်ႈမႃးတီႈၼႂ်းမူႇၼႂ်းဝၢၼ်ႈႁဝ်း မႃးတိတ်းတေႃႇၵပ်းသိုပ်ႇႁဝ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ႁဝ်းၵေႃႈထၢင်ႇယႂ်ႇပိူၼ်ႈၼေႃႈ ဢုပ်ႇၸွမ်းပိူၼ်ႈႁေၼေႃႈ လဵၼ်ႈၸွမ်းပိူၼ်ႈ ဢမ်ႇသင်ႇထုၵ်ႇၵေႃႈ ၵႂႃႇၸွမ်းပိူၼ်ႈႁေၼႆႉၼႃႇ ၼႆၵေႃႈ ႁႂ်ႈလႆႈတိူဝ်းသတိၶႃႈ။ မိူဝ်ႈဢွၼ်တၢင်းတႄႉၵေႃႈ မၼ်းပေႃးမီးၶႃႈၼေႃႈ လွင်ႈဢၢင်ႇၵႃႇတူဝ်ၶိင်းၼႆႉ မိူဝ်ႈလဵဝ်ႁဝ်းမီးလွင်ႈၸိူင်ႉၼႆမႃးပႃးၼႆႁေလႄႈ ယိင်ႈၶႅၼ်းလူဝ်ႇလႆႈၾၢင်ႉတႄႉတႄႉၼႆၶႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ ပေႃးဝႃႈႁဝ်းၶႃႈတေၵႂႃႇတီႈလႂ်သေတီႈတီႈ ၵူၼ်းတီႈဢၼ်ပိူၼ်ႈမႃးၶိၼ်းႁဝ်း ၶႂ်ႈႁူပ်ႉထူပ်းႁဝ်း မၢင်ၵေႃႉၵေႃႈတေဝႃႈ ႁဝ်းၶႂ်ႈႁူပ်ႉ ပီႈၶႂ်ႈႁူပ်ႉထူပ်းၼွင်ႉ ပီႈၶႂ်ႈဢုပ်ႇၸွမ်းလွင်ႈၼၼ်ႉလွင်ႈၼႆႉ ႁဵတ်းၸိူင်ႉၼႆၼႃႇ။ ပေႃးဝႃႈႁဝ်းၶႃႈ ဢမ်ႇႁူႉၸၵ်းပိုၼ်ႉတီႈၼၼ်ႉၼၼ်ႉၼႆ ႁဝ်းၶႃႈယႃႇပေၵႂႃႇၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႉဢူၺ်းၵေႃႉဢူၺ်းသေ ပီႈၼွင်ႉၸိူဝ်းၼႆႉ ၵႂႃႇပႃးၸွမ်းၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈ သင်ၸိူဝ်ႉၼင်ႇဝႃႈ တူၺ်းငဝ်းလၢႆးမၼ်း ဢမ်ႇထုၵ်ႇဢမ်ႇမႅၼ်ႈ ဢမ်ႇၸႂ်ႈယဝ်ႉၼႆၵေႃႈ လူဝ်ႇလႆႈႁွင်ႉသႅၼ်ႇလင်လင် ႁႂ်ႈပိူၼ်ႈပေႃးလႆႈႁူႉဝႃႈ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇဝႆႉယူႇသေ ႁႂ်ႈပိူၼ်ႈပေႃးၸၢင်ႈလႆႈၸွႆႈထႅမ်ၼႆၶႃႈ။ ၶေႃႈထီႉသီႇၶႃႈ ယႃႇပေၶဝ်ႈႁႃပိူၼ်ႈငၢႆႈၼႃႇ ပူၼ်ႉတီႈ ႁဵတ်းၸိူင်ႉၼႆၶႃႈၼေႃႈ။ မိူၼ်ၼင်ႇ ပေႃးၵူၼ်းတၢင်ႇတီႈသေလႅၼ်မႃးၶႃႈၼေႃႈ ပိူၼ်ႈမႃးၸူးႁဝ်း ပိူၼ်ႈမႃးႁႃၼၢင်းယိင်းၼႆလႄႈၼေႃႈ တူဝ်ယၢင်ႇပိူင်တႅၵ်ႈမၼ်းၼႆၵေႃႈ ယႃႇပေႁိပ်ႈၼႅတ်ႈယုမ်ႇၸႂ် ယဝ်ႉၵေႃႈ ၵႂႃႇၸွမ်းပိူၼ်ႈဝႆးၼႃႇၼႆၼေႃႈ လူဝ်ႇလႆႈသတိတႄႉတႄႉၼႆၶႃႈ။ ၵမ်းၼႆႉ ၶေႃႈထီႉႁႃႈၼႆဢေႃႈ လူဝ်ႇလႆႈႁဵၼ်းႁူႉလွၵ်းလၢႆး ႁႄႉၵင်ႈတူဝ်ၸဝ်ႈၵဝ်ႇၼေႃႈ မိူၼ်ၸိူင်ႉၼင်ႇဝႃႈ ပေႃးဝႃႈပဵၼ်ၸိူင်ႉၼႆယဝ်ႉ တေလႆႈႁဵတ်းႁိုဝ် တေလႆႈႁဵတ်းႁိုဝ် လႄႈၸိူင်ႉၼႆၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈ ဢၼ်ၽဵတ်ႉ GMM ဢွၵ်ႇဝႆႉၼႆၶႃႈ။ ၵေႃႈၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်ၶႃႈၼေႃႈ။ ပေႃးဝႃႈမႃးထွမ်ႇတူၺ်းလွင်ႈတၢင်းၸိူင်ႉၼႆ တီႈၼႂ်းမိူင်းႁဝ်း ၶႅၼ်းလီလႆႈၾၢင်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ပေႃးပဵၼ်မႃးယဝ်ႉၼႆ တႃႇတေၸွႆႈထႅမ်ၵၼ် မၼ်းၵေႃႈဢမ်ႇငၢႆႈၶႃႈၼေႃႈ။ ႁဝ်းဢမ်ႇႁူႉဝႃႈ မၼ်းတေပဵၼ်ႁိုဝ်ၼႆ ၸိူင်ႉၼင်ႇတီႈႁူႉၵၼ်ယူႇၼၼ်ႉၶႃႈၼႃႇၼေႃႈ။ ငဝ်းလၢႆးတီႈမိူင်းႁဝ်း မိူဝ်ႈလဵဝ်ပဵၼ်ႁိုဝ်ၼႆၶႃႈ။ ဢၼ်ၼႆႉၵေႃႈ မႆႈၸႂ်ထိုင်ပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ။ မၼ်းမီးတႄႉ မီးတႄႉတႄႉၵေႃႈ ႁဝ်းဝႆႉႁေၵွၼ်ႇၶႃႈၼႃႇ။ ၵူၺ်းၼႃႇဝႃႈ ၾၢင်ႉဝႆႉၼႆၵေႃႈ လီလိူဝ်သေဝႆႉၾၢင်ႉ ၸွင်ႇမႅၼ်ႈၶႃႈႁိုဝ်။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။